ၵၼ် ၶၢဝ်းယၢမ်းမႄႈ 5 မိၼိတ်ႉ ဢွၼ်ၵၼ်ၼင်ႈၽႃႇဝၼႃႇၵမ်ႇမထၢၼ်း။ မႄးတူဝ်မႄးၸႂ်ႁဝ်း ၸိူဝ်းၶႂ်ႈၼင်ႈၶႆႇၵူတ်ႇၵေႃႈ ၼင်ႈၶႆႇၵူတ်ႇ၊ ၸိူဝ်းၶႂ်ႈၼင်ႈၶုပ်ႉၶဝ်ႇၼႆၵေႃႈ ၼင်ႈၶုပ်ႉၶဝ်ႇ။ ၽႃႇမိုဝ်းသွင်ၽႃႇသွၼ်ႉၵၼ် တမ်းသႂ်ႇၼႂ်းၵၢင်တၵ်း၊ ၽႃႇမိုဝ်းၶွၼ်သၢႆႉ ဝႆႉတီႈတႂ်ႈ၊ ၽႃႇမိုဝ်းၶွၼ်ၶႂႃ ထပ်းသႂ်ႇၽၢႆႇၼိူဝ်၊ ႁူဝ်မႄႈမိုဝ်းတိူဝ်ႉၵၼ်ဝႆႉ၊ မႄးဝႆႉဢႅဝ်ဢႅင်ႈ ၵေႃႈႁူဝ်ႁဝ်းတူဝ်ႁဝ်းပွတ်းၼိူဝ် သိုဝ်ႈသိုဝ်ႈ ဝႆႉၵေႃႈလပ်းတႃ။ မိူဝ်ႈလပ်းတႃ ယႃႇပေလပ်းၵႅၼ်ႇ ယႃႇပေလပ်းႁႅင်း၊ တေႃႇတႄႉလပ်း ယႃႇပေႁႂ်ႈႁၢင်ႈၽၢင် မႃးၶဝ်ႈၼႂ်းသၢႆတႃႁဝ်း။ လပ်းၵႂႃႇဢူၼ်ႈဢူၼ်ႈဢွၼ်ႇဢွၼ်ႇႁေ ထူၺ်ႈၸႂ်ႁဝ်းမၼ်ႈမၼ်ႈ ဢဝ်ၸႂ်ဝႆႉတီႈ ပၢႆၶူႈၼင်ႁဝ်း။ ႁဝ်းႁုတ်ႇလူမ်းၶဝ်ႈၼႆၵေႃႈ ၶဝ်ႈယဝ်ႉႁႂ်ႈႁူႉ၊ ႁဝ်းတိုင်ႈလူမ်းဢွၵ်ႇ ဢွၵ်ႇယဝ်ႉၼႆႁႂ်ႈႁူႉ၊ ၵူႈၵမ်းၶဝ်ႈ ၵူႈၵမ်းဢွၵ်ႇ။ ဢႃႇၼႃႇဢပႃႇၼႃႇဢၼုသတိ ၼေႃႈ၊ တမ်ႈတီႈလူမ်းၶဝ်ႈလႄႈ တမ်ႈတီႈလူမ်းဢွၵ်ႇၼၼ်ႉ ဢဝ်သတိလႄႈ ႁူႉၸွမ်း ၼႆ ၼႆႉမၼ်းပဵၼ် ထိင်းႁႂ်ႈၸႂ်ႁဝ်းၼိမ် ပဵၼ်သမ်ႇမႃႇသတိ ၼႆႉပဵၼ်သတိမၢၼ်ႇမႅၼ်ႈ။ ဢၼ်ၼႆႉ ႁဝ်းႁဵတ်းႁႂ်ႈၸႂ်ႁဝ်းၼိမ်ဢႃႈ။ ၸႂ်ႁဝ်းၼႆႉ ပေႃးဢမ်ႇမီးတီႈမတ်ႉမၼ်းၼႆၵေႃႈ မၼ်းတေၽုင်ႉၽုင်ႉပိဝ်ပိဝ် ဢႅဝ်ႇလႄႇတိၵ်းတိၵ်းၼၼ်ႉၼႃႇ။ သင်တေတီႈၸိတ်ႉတၼ်ႇၼႆၵေႃႈ မေႃဝူၼ်ႉၼႆ ႁွင်ႉဝႃႈၸႂ်ၼႆ မၼ်းတေၵႂႃႇဝူၼ်ႉတႂ်ႈဝူၼ်ႉၼိူဝ် ဢမ်ႇပၼ်ဝေးလႃး ဢမ်ႇပၼ်ၶၢဝ်းယၢမ်းမၼ်းဝူၼ်ႉႁေ ဢဝ်မႃးဝႆႉ လူမ်းၶဝ်ႈလူမ်းဢွၵ်ႇ။ ႁဝ်းႁုတ်ႇၶဝ်ႈၼႆၵေႃႈ ၶဝ်ႈယဝ်ႉႁႂ်ႈႁူႉ၊ ႁဝ်းတိုင်ႈဢွၵ်ႇၼႆၵေႃႈ ဢွၵ်ႇယဝ်ႉႁႂ်ႈႁူႉ ၵူႈၵမ်းၶဝ်ႈ ၵူႈၵမ်းဢွၵ်ႇ မွၵ်ႈ 5 မိၼိတ်ႉ ၼႆႉ ႁဝ်းတေပဵၼ်သမ်ႇမႃႇသတိ။ ၽွင်းမိူဝ်ႈႁဝ်းပဵၼ်သတိၸိူင်ႉၼႆ ၸႂ်လေႃးၽၵေႃႈဢမ်ႇဢွၵ်ႇမႃး၊ ၸႂ်တေႃးသၵေႃႈဢမ်ႇဢွၵ်ႇမႃး၊ ၸႂ်မေႃးႁၵေႃႈဢမ်ႇဢွၵ်ႇမႃး။ မၼ်းပဵၼ်ၸႂ်သမ်ႇမႃႇသတိ ပဵၼ်သတိမၢၼ်ႇမႅၼ်ႈ။ ဝႃႈၸႂ်ႁဝ်းၼိမ်ယဝ်ႉၼႆၵေႃႈ ဢၼ်ၼၼ်ႉပဵၼ်ၵၢၼ် တႃႇတေၶဝ်ႈသူႇသမထဝိပသ်သၼႃႇၼၼ်ႉ တေလႆႈႁဵတ်းၵၢၼ်ၸႂ်ၼိမ် သမႃႇထိင်ႇ ၽိၵ်ႉၶဝေႇ ပႃႇဝေႇထ။ ရႁၢၼ်းၶဝ်ဢိူၺ်း ယေႃးၵီႇၶဝ်ဢိူၺ်း ႁဵတ်းၵၢၼ်ၸႂ်ၼိမ်လႄႈ။ သမႃႇထိယ ယထႃႇၽူႇတိင်ႇ ပၸႃႇၼႃႇတိ။ ပေႃးမီးသမႃႇထိၸႂ်ၼိမ်ၼႆၵေႃႈ ယထႃႇၽူႇတၼ်ႇ လွင်ႈလူၺ်ႈသၽေႃးတြႃး မၢၼ်ႇမၢၼ်ႇမႅၼ်ႈမႅၼ်ႈ တီႈၼႂ်းတူဝ်ႁဝ်းၼၼ်ႉ ပၸႃႇၼႃႇတိၼႆႉ တေႁူႉတေႁၼ်မႃး။ ပေႃးၸႂ်ႁဝ်းၼိမ်ၼႆ ၸင်ႇဝႃႈ တၢင်းသုတ်း တူဝ်ၼိမ် ၸႂ်ၼိမ် ပေႃးယဝ်ႉၵေႃႈ သိမ်ၺၢၼ်ႇၼႆမႃး။ သိမ်ၺၢၼ်ႇၼၼ်ႉ ႁဵတ်းၸိူင်ႉႁိုဝ်လႃႇ။ ဢဝ်ၸႂ်ႁဝ်း ၶိုၼ်းတူၺ်းၶိုၼ်း ၼႂ်းတူဝ်ႁဝ်း ၸိၵ်းႁူဝ်တေႃႇပၢႆတိၼ်ႁဝ်း။ မိူၼ်ၼင်ႇတူဝ်ႁဝ်းပွတ်းတႂ်ႈၼႆၵေႃႈ ႁဝ်းၼင်ႈတဵင်မၼ်းမႃးႁိုင်ၵေႃႈ လိူတ်ႇမႃး မႆႈမႃး ၵႅၼ်ႇမႃး ၸဵပ်းမႃး ၵူၼ်ႈမႃး ၼဵတ်းမႃး ၼႃမႃး ၸိူဝ်းၼႆႉၼႆႉ မၼ်းၼႄပၼ်သင်။ ဢေႃႈ ၼႄပၼ်လွင်ႈဝႃႈ ယုၵ်ႉတြႃး တူဝ်တြႃးႁဝ်း လူႉလႅဝ်လႅၵ်ႈလၢႆႈၼႆႉ မိူဝ်ႈၸဝ်ႉတႄႉ ဢမ်ႇပဵၼ်သင်။ ဢေႃႈ ယူႇမႃး ၵူၼ်ႈမႃး ၶိုၼ်ႈမႃး ၼဵတ်းမႃး ၼႃမႃးၼႆႉ ဢၼ်ပဵၼ်သင်ၼၼ်ႉ လူႉၵႂႃႇႁေ ပဵၼ်မႃး သေၸိူဝ်ႉသေပိူင် ၼႆႉပွင်ႇဝႃႈ မၼ်းလႅၵ်ႈလၢႆႈ။ လႅၵ်ႈလၢႆႈၼႆႉ ပဵၼ်သင်လႃႇ။ ၶူမ်းၵၢႆးသႅပ်ႇမႆႈၼေႃႈ၊ တူင်ႉတွတ်ႇၼဵတ်းသၢၼ်ႇ ၶူပ်းငၢၼ်းၵူၼ်းမူၺ်ႉၼေႃႈ၊ သၽေႃးၼႂ်းတူဝ်ႁဝ်းပဵၼ်သင်။ ဢၼ်ၼႆႉပွင်ႇဝႃႈ မၼ်းလႅၵ်ႈလၢႆႈ ပဵၼ်ဢၼိၵ်ႉၸၼေႃႈ ပဵၼ်ဢၼ်ၼႆႉ။ ပေႃးၼင်ႈႁိုင်မႃး ယူႇႁိုင်မႃး သမ်ႉယူႇယၢပ်ႇၶၼ်ၸႂ်လူင်မႃး၊ ယူႇယၢပ်ႇမႃး ၶၼ်ၸႂ်မႃး ပေႃးလႆႈလုၵ်ႉပႅတ်ႈ ၽိုၼ်ႉပႅတ်ႈ ၸိူဝ်းၼၼ်ႉ ပေႃးလႆႈယိူၼ်ႉဢဝ်တႄႉတႄႉဝႃႈ ယူႇယၢပ်ႇၶၼ်ၸႂ်ၼႆႉ ပဵၼ်သၽေႃးသင်၊ သၽေႃးတုၵ်ႉၶၼႆႉ ၼႄမႃးတီႈတူဝ်ႁဝ်း။ လုၵ်ႉတီႈၼႆႈႁေ သၽေႃးဢၼတ်ႉတၼႆႉၵေႃႈ ၼႄမႃး။ ပေႃးဢဝ်ၸုၼ်ႉၸႂ်ႁဝ်းဝႃႈတႄႉ ဢၼ်လိူတ်ႇၼႃႇ ဢၼ်မႆႈ ဢၼ်ၸဵပ်းၼႆႉ ႁဝ်းဢမ်ႇၶႂ်ႈႁႂ်ႈမၼ်းပဵၼ်၊ ႁဝ်းၶႂ်ႈဝႃႈ ႁၢႆၵမ်းလဵဝ်ၶႃႈ၊ ႁဝ်းၶႂ်ႈႁၢႆၵမ်းလဵဝ်လႄႈၼႆ ႁဝ်းၶႂ်ႈဝႃႈၼႆ။ ၵူၺ်းၵႃႈ မၼ်းဢဝ်ႁဝ်းဝႃႈ မၼ်းဢဝ်မၼ်းဝႃႈၼၼ်ႉ မၼ်းဢဝ်သၽေႃးႁင်းမၼ်း တင်းမၼ်းဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵႃႈပဵၼ်သၽေႃးတြႃး ပေႃႇမႃးၼႂ်းတူဝ်ၼႆႉ ပဵၼ်ဢၼတ်ႉတ၊ မၼ်းဢဝ်ႁဝ်းဝႃႈ ဢဝ်မၼ်းဝႃႈ၊ ၼ ဢတ်ႉတႃႇ ဢၼတ်ႉတႃႇၼႆၵေႃႈဝႃႈ မၼ်းဢဝ်ႁဝ်းဝႃႈ မၼ်းဢဝ်မၼ်းဝႃႈၵူၺ်း။ ႁဝ်းဝႃႈ ႁၢႆၵမ်းလဵဝ်ၶႃႈလႄႈ မၼ်းႁၢႆ၊ ႁဝ်းဝႃႈ ယႃႇပေၸဵပ်းၼႆၵေႃႈ မၼ်းၸဵပ်း။ ၼႆႉ ၼႄပၼ်သၽေႃးဢၼတ်ႉတ။ ဢၼ်ဝႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ၼၼ်ႉ မၼ်းပဵၼ်တီႈၼႂ်းတူဝ်ႁဝ်းၼႆႉ ၵမ်းလဵဝ်ယဝ်ႉ။ ထွမ်ႇတူၺ်း ၸိၵ်းႁူဝ်တေႃႇပၢႆတိၼ် ၵေႃႈမီးသၽေႃးလူႉလႅဝ်လႅၵ်ႈလၢႆႈ တႅၵ်ႇယၢႆႈမၼ်ႈတဵင်ႈ ၵွႆႁၢႆလႅဝ်သဵင်ႈ ပဵၼ်ပဵၼ်လူႉလူႉၼႆႉ ၼႆႉပဵၼ်သၽေႃးတြႃးၼႂ်းတူဝ်ႁဝ်း ႁႃတြႃးၺႃးၼႂ်းတူဝ်ၼႆႉ ပဵၼ်ဢၼ်ၼႆဢႃႈ။ ၶၢဝ်းယၢမ်းႁဝ်း ပေႃးဝႃႈသမ်ႉတေထူၼ်ႈၼေႃႈ။ မီးလၢႆလၢႆ ထူၺ်ႈၸႂ်ႁဝ်းဢိတ်းၼိုင်ႈ ႁုတ်ႉထူၺ်ႈၸႂ်ႁဝ်းၶဝ်ႈယၢဝ်းယၢဝ်း ဢိမ်ႇဢိမ်ႇတိုၵ်းတိုၵ်း ၶိုၼ်းပွႆႇဢွၵ်ႇလွႆးလွႆး။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ဢိမ်ႇဢိမ်ႇတိုၵ်းတိုၵ်း ၶိုၼ်းပွႆႇဢွၵ်ႇလွႆးလွႆး ႁဵတ်းလႆႈ 10 ၵမ်း။ သတိလီလီ ထူၺ်ႈၸႂ်ၶဝ်ႈယၢဝ်းယၢဝ်း။ မိူဝ်ႈႁဝ်းထူၺ်ႈၸႂ်ၶဝ်ႈယၢဝ်းယၢဝ်းၼၼ်ႉၼႆႉ မၢင်ၵေႃႉမၢင်ၵူၼ်း တေႁၼ်ၶူၼ်တုမ်ႇၼိူဝ်ႉႁဝ်းသၢၼ်ႇၵႂႃႇ ပဵၼ်ပွတ်းပဵၼ်တွၼ်ႈ။ ပေႃးႁၼ်ၸိူင်ႉၼၼ်ၼႆၵေႃႈ ယၵ်ႉၸွမ်း သၽေႃးတြႃး ၶၼိၵႃႇၼိၸ်ႉၸ ၶၼိၵႃႇမရၼ ဝေႇတၼႃႇဢွၼ်ႇ ဝေႇတၼႃႇဢိတ်း ပဵၼ်လူႉဢွၼ်ႇ ပဵၼ်လူႉဢိတ်းၼႆ ႁႂ်ႈလႆႈပွင်ႇၸႂ်တူၺ်း။ ပေႃးႁၼ်ၸိူင်ႉၼႆၵေႃႈ မၼ်းၶႅမ်ႉၼႃႇ ဢမ်ႇႁၼ်ၵေႃႈ ဢမ်ႇပဵၼ်သင်။ ပေႃးႁၼ်ၵေႃႈ ဢေႃႈ ၼႆႉပဵၼ်သၽေႃး ပဵၼ်ၽႂ်လူႉၽႂ်ႁွႆး ႁဝ်းပွင်ႇၸႂ် ၼႆႉပဵၼ်ပႃႇရမီႇႁဝ်း။ ႁဵတ်းႁႂ်ႈ 10 ၵမ်း ပေႃးတဵမ်ၵေႃႈ ၶိုၼ်းဢဝ်ယူဝ်းယူဝ်း ၶဝ်ႈယဝ်ႉ ဢွၵ်ႇယဝ်ႉၼႆ ယူဝ်းယူဝ်းၵေႃႈလႆႈယဝ်ႉ။ ၶၢဝ်းယၢမ်းႁဝ်း တဵမ်ထူၼ်ႈႁဝ်း ဢွၼ်ၵၼ် မိုၼ်းတႃလႆႈယဝ်ႉ။ ႁွမ်မိုဝ်း တၢင်ႇတႃၼႃႈၽၢၵ်ႇႁေ ဝႃႈၸွမ်းၵႂၢမ်းယွၼ်းသူး ဝႃႈၸွမ်းၵႂၢမ်းယွၼ်းသူး။ ဣဒံ မေ ပုၺ်ႇၺံ ဢႃႇသဝက္ခယံ ဝဟံ ႁေႃးတု။ ဣဒံ မေ ပုၺ်ႇၺံ တၢင်းလီႁဝ်းၶႃႈၼႆႉ ဢႃႇသဝက္ခယံ တမ်ႈတီႈ ဢႃႇသဝေႃးတြႃး မူၺ်ႉမူတ်း ယုတ်းၵဵင်ႈၼၼ်ႉ ဢႃႇဝဟံ ႁေႃးတု ႁႂ်ႈလႆႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈဢေႃႈ။ ဣသိတံ ပတိတံ တုယံ ခိပ္ပမေဝ သမိဇ္ဈန္တု သဗ္ဗေ ပူရန္တု သင်္ကပ္ပါ စန္ဒော ပနယသော ယထာ ဣသိတၼံ ၵၢင်ၸႂ်ၶႂ်ႈလူဝ်ႇၶႂ်ႈလႆႈၼၼ်ႉလႄႈသင် ပတိတံ ၼင်ႇဢၼ်ၵၢင်ၸႂ်မုင်ႈမွင်းသူးတွင်းပရၢတ်ႈထၼႃႇၼၼ်ႉလႄႈသင် တူင်ႇသႅမ်ႇတမ်ႈတီႈတၵႃႇၶိင်းၼႃးယိင်းၸၢႆးၶဝ် တင်းမူတ်းတင်းသဵင်ႈ ခိပ္ပမေဝ ၶၼ်ၶၼ်ဝႆးဝႆး သမိဇ္ဈန္တု ႁႂ်ႈတဵမ်ထူၼ်ႈတူၼ်ႈၸႂ်ၵူႈၽၢႆႇတၼ်းမၼ်းသေၵမ်းလူၺ်ႈတႃႉ။ သဗ္ဗေ သင်္ကပ္ပါ ၼင်ႇၵႃႈတၢင်းမုင်ႈမွင်းၶႂ်ႈၸႂ်လီ ပွတ်ႈသုၵ်ႈသီၸႂ်သေ တိုင်ႇဢဝ်မုင်ႈမွင်းသူးယွၼ်းဢဝ် တင်းမူတ်းတင်းသဵင်ႈ ၸိူဝ်းၼႆႉ စန္ဒော ပနယသော ယထာ ပရိပူရန္တု ဢိတ်ႉသႃႇသယ ၵၢင်ၸႂ်တၢင်းမွင်း သမ်ႇလပိူင်လႄႈၵေႃႈ ႁႂ်ႈလႆႈတဵမ်ထူၼ်ႈ မိူၼ်ၸိူင်ႉၼင်ႇ လုၵ်ႈလိူၼ်ဝၼ်းတဵမ်ထူၼ်ႈၼၼ်ႉ ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။